မႂ်ႇသုင်ထိုင် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ႁူဝ်ၶေႃႈဢၼ်ၸိုဝ်ႈဝႃႈ ဝၢႆးဢိင်ႇသၼ်ႇလူင်ယဝ်ႉ ဢိင်ႇသၼ်ႇဢွၼ်ႇ ၸၢင်ႈၸွမ်းမႃး ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီးပႃး ႁူဝ်ၶၢဝ်ႇတႃႇလၢႆႁူဝ်သေ တေမႃးတေႃႉတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ်ၵႂႃႇၶႃႈၼေႃႈ။ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်းၸွမ်းၵၼ်ၵႂႃႇၶႃႈ။ ဢိင်ႇသၼ်ႇဢၼ်ဝႃႈၼႆႉ ၸၢင်ႈပဵၼ်လႆႈၵူႈၶိင်ႇၵူႈၶၢဝ်းသေ ဢမ်ႇၸၢင်ႈၶၢတ်ႈလၢမ်းလႆႈလႄႈ တေလႆႈၽၢင်ႉသေယူႇသဝ်းၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈဢိင်ႇသၼ်ႇၼၼ်ႉ လူဝ်ႇလႆႈၽၢင်ႉ ယႃႇႁႂ်ႈပိုၼ်ၽႄႈမႅၼ်ႈ ၶၢဝ်ႇၽိတ်းၶၢဝ်ႇပွမ် ဢၼ်ၸၢင်ႈႁဵတ်းႁႂ်ႈၵူၼ်းတင်းၼမ် တိုၼ်ႇသၢၼ်ႇၵူဝ်ႁႄၼၼ်ႉၶႃႈၼႃႇၼေႃႈ။ ဝၢႆးသေဢိင်ႇသၼ်ႇလူင်ယဝ်ႉၵႂႃႇၼၼ်ႉ ၼႂ်းၶၢဝ်းတၢင်းလၢႆၸူဝ်ႈမူင်းၶႃႈၼေႃႈ လၢႆဝၼ်းလၢႆဝူင်ႈ ဢမ်ႇၼၼ်လၢႆလိူၼ် ဢိင်ႇသၼ်ႇဢွၼ်ႇၶဝ် ၸၢင်ႈပဵၼ်မႃးထႅင်ႈလႄႈ တီႈႁိူၼ်း သဵၼ်ႈတၢင်း ၶူဝ် ၸိူဝ်းဢၼ်ဢမ်ႇၵိုင်ႇၶမ်ႉၸိူဝ်းၼၼ်ႉၶႃႈၼေႃႈ ၸၢင်ႈလူႉလႅဝ်ၵူၼ်ႇပင်းထႅင်ႈလႄႈ တေလႆႈၽၢင်ႉသေၵႂႃႇမႃးၼၼ်ႉၶႃႈၼႃႇၼေႃႈ။ ဝၢႆးဢိင်ႇသၼ်ႇလူင်ယဝ်ႉၵႂႃႇၼၼ်ႉ ဢိင်ႇသၼ်ႇဢွၼ်ႇ ဢမ်ႇၸၢင်ႈသိုပ်ႇပဵၼ်ထႅင်ႈၼႆၵေႃႈ ၸၢင်ႈပဵၼ်လႆႈယူႇ၊ ၸၢင်ႈသိုပ်ႇပဵၼ်ထႅင်ႈယူႇၼႆၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸူဝ်ႈဝူင်ႈဝၢင်းၸူဝ်ႈၶၢဝ်းၼႆႉ ႁဝ်းၶႃႈဢွၼ်ၵၼ်ၽၢင်ႉတူဝ်သေ ၵႂႃႇလႂ်မႃးလႂ် ၵႂႃႇလႂ်ပႆလႂ်ၵေႃႈ ၽၢင်ႉတူၺ်းလီလီငၢမ်းငၢမ်းၼၼ်ႉၶႃႈၼႃႇၼေႃႈ။ ၼိုင်ႈ ႁဝ်းၶႃႈလူဝ်ႇၵူတ်ႇထတ်းတူၺ်းဝႃႈ ႁိူၼ်းႁဝ်းၼၼ်ႉ ၸွင်ႇမီးလွင်ႈတုမ်ႉတိူဝ်ႉလူႉလႅဝ်သင်ၼၼ်ႉၶႃႈၼႃႇၼႃႇ။ သင်ဝႃႈမီးလွင်ႈတုမ်ႉတိူဝ်ႉလူႉလႅဝ်ၼႆ ၶၢႆႉၵႂႃႇယူႇတၢင်ႇတီႈၸူဝ်ႈၶၢဝ်းသေၵွၼ်ႇၼၼ်ႉၶႃႈၼႃႇၼေႃႈ။ သွင် ၵူတ်ႇထတ်းတူၺ်းသၢႆၾႆးၾႃႉၼႆၶႃႈၼေႃႈ။ ၶၢဝ်းၼႆႉသမ်ႉပဵၼ်ၶၢဝ်းမႆႈသေၼႆ ႁဝ်းၶႃႈလူဝ်ႇလႆႈဢွၼ်ၵၼ်ၽၢင်ႉတူၺ်းၾႆးၼၼ်ႉၶႃႈၼႃႇၼေႃႈ။ ၾႆးၼႆႉ ပေႃးလႆႈသွတ်ႉလႆႈမႆႈမႃးဝႃႈၼႆၸိုင် မၼ်းဢမ်ႇဝႆႉပီႈၼွင်ႉၸိူဝ်ႉၶိူဝ်းသင်ၶႃႈၼေႃႈ။ ႁဝ်းၶႃႈလူဝ်ႇလႆႈၸႅတ်ႈတူၺ်းလီလီငၢမ်းငၢမ်းၼၼ်ႉၶႃႈၼႃႇၼေႃႈ။ သၢမ်မႃး ပေႃးႁၼ်သၢႆငၢႆၾႆးၾႃႉ ဢၼ်ၶၢတ်ႇဢၼ်တူၵ်းဝႆႉၼၼ်ႉ ယႃႇပေယိပ်းၶႃႈၼေႃႈ။ ပွင်ႇၶၢဝ်ႇထိုင် ၽူႈမီးပုၼ်ႈၽွၼ်းၶဝ် ပေႃႈမႄႈၵူၼ်းဢၼ်ႁူႉလိူဝ်သေႁဝ်းၼၼ်ႉၶႃႈၼႃႇၼေႃႈ။ သီႇမႃး ဝၢႆးဢိင်ႇသၼ်ႇၼၼ်ႉ ၸၢင်ႈမီးလွင်ႈၾႆးမႆႈ ၽၢႆၵူၼ်ႇပင်းသေ ၼမ်ႉထူမ်ႈလွႆၵူၼ်ႇလိၼ်ၵူၼ်ႇ သူႇၼႃႇမိၼႆၶႃႈၼေႃႈ။ သူႇၼႃႇမိၵေႃႈ လူမ်းလူင်ၸိူဝ်းၼႆႉလႄႈ လူဝ်ႇလႆႈၽၢင်ႉသေ ဢွၼ်ၵၼ်ယူႇသဝ်းၵႂႃႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇ ၼႂ်းဝၼ်းထီႉ 29 ၼႆႉၶႃႈၼေႃႈ 3 လိူၼ် ပီ 2025 ၼႆႉ ၵႂႃႇၸွမ်းၵၼ်ၶႃႈ။ ၼႂ်းတိူင်းဝဵင်းလိူဝ်ႇ ၵူၼ်းတၢႆယွၼ်ႉၽေးၽႅၼ်ႇလိၼ်ဝႆၶႃႈၼေႃႈ မီးၵႂႃႇ 800 ၵေႃႉပၢႆယဝ်ႉၶႃႈ။ သိုဝ်ႇၶၢဝ်ႇတႃႈလၢႆတီႈ တႅမ်ႈမွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 29 3 လိူၼ် ပီ 2025 ၶႃႈၼေႃႈ ယွၼ်ႉၽႅၼ်ႇလိၼ်ဝႆ မိူဝ်ႈဝႃးဝၼ်းထီႉ 28 3 လိူၼ် ပီ 2025 ယၢမ်းဝၢႆးဝၼ်းၼၼ်ႉသေ ၼႂ်းတိူင်းဝဵင်းလိူဝ်ႇၶႃႈၼေႃႈ မီးၵူၼ်းလႆႈလူႉႁၢႆတၢႆၵႂႃႇ 838 ၵေႃႉယဝ်ႉ ဝႃႈၼႆၶႃႈဢေႃႈ။ ၵူၼ်းမၢတ်ႇၸဵပ်းသမ်ႉမီး 1640 ၵေႃႉၶႃႈၼေႃႈ။ ၵူၼ်းဢၼ်တိုၵ်ႉႁၢႆဝႆႉမီး 68 ၵေႃႉၼႆၶႃႈၼေႃႈ။ လင်ႁိူၼ်းလူႉလႅဝ်မွၵ်ႈ 1590 လင်ၼႆၶႃႈဢေႃႈ။ ၵျွင်းမုၼ်ၸဝ်ႈသမ်ႉပဵၼ်ၵႂႃႇ 670 လင်ၶႃႈၼေႃႈ။ ႁူင်းႁဵၼ်းသမ်ႉ 60 လင် ၶူဝ်သၢမ်ဢၼ် ၽြႃးလႄႈၵွင်းမူး 290 လႆႈလူႉလႅဝ်ၵူၼ်ႇပင်းၵႂႃႇၼႆၶႃႈ။ ၵေႃႇမတီႇၽၢႆႇၸတ်းပွင်ၵဵဝ်ႇလွင်ႈၽေးသၽႃႇဝၸိူဝ်ႉၸၢတ်ႈ ၶွင်ၶွင်ႇသီႇသိုၵ်းမၢၼ်ႈၶႃႈၼေႃႈ လႆႈဢွၵ်ႇလိၵ်ႈပဵၼ်ငဝ်းလၢႆးၶိုၵ်ႉၶၵ်ႉသေ မိူၼ်ၼင်ႇ တိူင်းဝဵင်းလိူဝ်ႇ တိူင်းၸႄႈၵႅင်း တိူင်းမၵူၺ်း တိူင်းပၵူဝ်း ဢွင်ႈတီႈၸဵင်ႇႁွင်ႇဝၼ်းဢွၵ်ႇ မိူင်းတႆးလႄႈ ၼႂ်းၼႃႈလိၼ်ၶွင်ႇသီႇသိုၵ်းမၢၼ်ႈ ၼေႇပျီႇတေႃႇ ၸိူဝ်းၼႆႉၶႃႈၼေႃႈ။ ယွၼ်ႉၽေးၽႅၼ်ႇလိၼ်ဝႆသေ မီးလွင်ႈလူႉသုမ်းလူႉတၢႆမၢတ်ႇၸဵပ်း တင်းၼမ်တင်းလၢႆၼႆၶႃႈ။ ယၢမ်းလဵဝ် တပ်ႉၶွင်ႇသီႇသိုၵ်းမၢၼ်ႈ ယွၼ်းတၢင်းၸွႆႈထႅမ် တီႈၼွၵ်ႈမိူင်းၶဝ် ၵူႈမိူင်းမိူင်းဝႆႉသေ မိူင်းရတ်ႉသျႃးလႄႈ မိူင်းၶႄႇ လႆႈသူင်ႇၸုမ်းၸွႆႈထႅမ်မႃးယဝ်ႉၼႆၶႃႈၼေႃႈ။ လိူဝ်သေၼၼ်ႉ ၸုမ်းၸၢတ်ႈၸိုင်ႈလုမ်ႈၾႃႉ UN ၸၢတ်ႈၸိုင်ႈယူးရူပ်ႉၶဝ်ၶႃႈၼေႃႈ ဢႃႇသီႇယၼ်ႇၶဝ် ဢမေႇရိၵၢၼ်ႇ ဢိၼ်ႇတိယလႄႈ မိူင်းၶႄႇၶဝ် ၸိူဝ်းၼႆႉၵေႃႈ လႆႈပိုၼ်ၶၢဝ်ႇဝႆႉဝႃႈ တေၸွႆႈထႅမ်မႃးပၼ် တႃႇမိူင်းႁူမ်ႈတုမ် ဢၼ်လႆႈထူပ်းၽေးသၽႃႇဝပွၵ်ႈၼႆႉၼႆယူႇၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 29 3 လိူၼ် ပီ 2025 သေ ပေႃးပွတ်းဝၼ်းမႃး ၸၢင်ႈမီးၵူပ်းၵိၼ်ဝၼ်းၼႆၵေႃႈ လႆႈငိၼ်းၶၢဝ်ႇငၢဝ်းပႃး ၸိူင်ႉၼင်ႇၼႆၶႃႈၼေႃႈ။ လုမ်းၽွင်းတၢင်မိူင်းၶႄႇ ဢွၵ်ႇလိၵ်ႈဝႃႈ မိူဝ်ႈၼႂ်းဝၼ်းထီႉ 29 3 လိူၼ်ၶႃႈၼေႃႈ ပီ 2025 ၶၢဝ်းယၢမ်းၵၢင်ၼႂ် 6 မူင်း ၸုမ်းၽၢႆႇၸွႆႈထႅမ် လႄႈ ၽၢႆႇယူတ်းယႃ 37 ၵေႃႉၶႃႈၼေႃႈ တီႈၸႄႈမိူင်းယူႇၼၢၼ်ႇ မိူင်းၶႄႇၶႃႈၼေႃႈ လုၵ်ႉတီႈၶူင်ႇႁိူဝ်းမိၼ်သေ မႃးၸွႆႈထႅမ် ဢွင်ႈတီႈဢၼ်လႆႈထူပ်းၽေးၽႅၼ်ႇလိၼ်ဝႆႁၢဝ်ႈႁႅင်း ၼႂ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ၸုမ်းၸွႆႈထႅမ်ၶဝ် တေပႃးမႃး ၶိူင်ႈၸွႆႈသၢႆၸႂ် ၶိူင်ႈပၼ်ၽၢင်ႉၽေးၽႅၼ်ႇလိၼ်ဝႆ ၸၢၵ်ႈလၢတ်ႈ ၶိူင်ႈတရူၼ်း လႄႈ ၶိူင်ႈၶူဝ်းၸွႆႈထႅမ် ၶိုၵ်ႉၶၵ်ႉၼႆၶႃႈၼေႃႈ 112 ၸုမ်းၼႆၶႃႈ။ မိူဝ်ႈၼႆႉ ၼႂ်းဝၼ်းထီႉ 29 3 လိူၼ် ပီ 2025 ယၢမ်းၵၢင်ၼႂ် 9 မူင်းၼၼ်ႉၵူၺ်းၼင်ႇၵဝ်ႇၶႃႈၼေႃႈ ဝၢႆးသေၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်ယဝ်ႉၵႂႃႇ 21 ၸူဝ်ႈမူင်းယဝ်ႉ တပ်ႉၵၢင်ႁၢဝ်မိူင်းဢိၼ်ႇတိယ တေႃႉတၢင်ႇၶဝ်ႈၼမ်ႉတၢင်းၵိၼ် မႃးလူင်းတီႈၵွင်းႁိူဝ်းမိၼ် တႃႈၵုင်ႈ ပွၵ်ႈၵမ်းၼိုင်ႈၼင်ႇၵဝ်ႇၶႃႈၼေႃႈ။ ပေႃးမႃးတူၺ်းဢိင်ႇသၼ်ႇပွၵ်ႈၼႆႉၶႃႈၼေႃႈ လႆႈလူႉယႂ်ႇသုမ်းလူင် တင်းၼမ်တင်းလၢႆၶႃႈၼေႃႈ။ လႄႈ ၽူႈလူင်ႉလႅၼ်ႇၶဝ် လၢတ်ႈဝႃႈ ၽၢင်ႉၵၼ်ဝႆႉၶႃႈၼေႃႈ ဝၢႆးလင်ၽႅၼ်ႇလိၼ်ဝႆယဝ်ႉ တေမီးၽေးၼမ်ႉလူင် သူႇၼႃႇမိ ၸၢင်ႈမႃးထႅင်ႈ ၸၢင်ႈဝႃႈၼင်ႇၼႆၶႃႈဢေႃႈ။ ၽႅၼ်ႇလိၼ်ဝႆႁႅင်း 8.0 သေ ၼႂ်းၶၢဝ်းတၢင်း 45 မိၼိတ်ႉၼႆႉ ၸၢင်ႈဢဝ်ၼမ်ႉသူႇၼႃႇမိ သူင်ႇထိုင်ၽင်ႇပၢင်ႇလၢႆႇ မိူင်းမၢၼ်ႈ ႁၢဝ်ႈႁႅင်းၼႆၶႃႈၼေႃႈ။ ႁဝ်းၶႃႈလႆႈႁၢင်ႈႁႅၼ်းဝႆႉသင် ထုၵ်ႇလီႁၢင်ႈႁႅၼ်းဝႆႉသင် လူင်ႈၼႃႈၼႆ ႁဝ်းၶႃႈထုၵ်ႇလီလႆႈႁူႉတူၺ်းဝႆႉၶၢဝ်ႇ ႁႂ်ႈၶိုတ်းတၼ်းၶၢဝ်းယၢမ်းၼၼ်ႉၶႃႈၼႃႇၼေႃႈ။ ပေႃးမႃးတူၺ်းၽႅၼ်ႇလိၼ်ဝႆၸိုင် မီးဝႆႉၼႃႈလိၼ်ဢိင်ႇသၼ်ႇမိူင်းမၢၼ်ႈၶႃႈၼေႃႈ ဢၼ်ႁွင်ႉဝႃႈ သၵၢႆးၽူတ်ႉ ဢၼ်တႄႇတီႈၽၢႆႇႁွင်ႇမိူင်းမၢၼ်ႈ ၵႆၵႆသေ လတ်းၽၢၼ်ႇၵႂႃႇၽၢႆႇၵၢင်မၼ်းသိုဝ်ႈသိုဝ်ႈၼၼ်ႉၶႃႈဢေႃႈ။ မၼ်းၶႃႈၵႂႃႇတေႃႇထိုင်ပၢင်ႇလၢႆႇဢၼ်ႇတႃႇမၼ်ႇၶႃႈၼေႃႈ လတ်းၽၢၼ်ႇပၢင်ႇလၢႆႇမူႇတမႃႇ ဢၼ်မီးတီႈၸႄႈမိူင်းယၢင်းၽိူၵ်ႇပွတ်းၸၢၼ်းၼၼ်ႉသေ သုတ်းသဵင်ႈၵႂႃႇတီႈၵုၼ်ပႃႇပူဝ်ႇၼိဝ်းၵီႇၼီႇၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ် ပိူင်လူင်မၼ်း ဢၼ်မိူင်းမၢၼ်ႈလူဝ်ႇလႆႈၽၢင်ႉထႅင်ႈတႄႉ ဢမ်ႇၸႂ်ႈဝႃႈၽႅၼ်ႇလိၼ်ဝႆပိူင်လဵဝ်ၵူၺ်းၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈလူဝ်ႇလႆႈၽၢင်ႉပႃးၽေးသူႇၼႃႇမီႇလူင် ဢၼ်ပဵၼ်ၼမ်ႉၼၼ်ႉၶႃႈၼႃႇၼေႃႈ။ ၸၢင်ႈလုၵ်ႉတီႈၽႅၼ်ႇလိၼ်ဝႆ ဢၼ်လပ်းဝႆႉတႂ်ႈၽင်ႇပၢင်ႇလၢႆႇၼၼ်ႉသေ ၸၢင်ႈပေႃႇပဵၼ်မႃးထႅင်ႈၵေႃႈ ၸၢင်ႈတေပဵၼ်လႆႈၼၼ်ႉၶႃႈၼႃႇၼေႃႈ။